မိူဝ်ႈၼႆႉသမ်ႉၼႆ 竖折撇 ၼႆၶႃႈၼေႃႈ၊ 竖折撇 ၼႆ။ 竖折撇 ၼႆၶႃႈၼေႃႈ။ 竖折撇 竖折撇။ ၸၼ်လူင်းမႃးၼႆႉ ၶိုၼ်းၵႂႃႇတၢင်းၼႆႉ ပဵၼ်ၵေႃႈ ၶိုၼ်းၶၼ်ၶိုၼ်ႈၼႆၶႃႈၼေႃႈ။ 竖折撇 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 ဢၼ်ၼႆႉ မၼ်းၶႂ်ႈမိူၼ် သၢႆၽႃႈၽႃဝႆႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတူဝ်ယၢင်ႇမၼ်းၶႃႈၼေႃႈ။ တူဝ်ယၢင်ႇမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ႁဵတ်းၼႆ ဢဵၼ်ႁႄ ႁဵတ်းၼႆ ၼႆ ႁဵတ်းၼႆ ႁဵတ်းၼႆ ၸွၼ်ႇ ၼႆၶႃႈၼေႃႈ။ ၸွၼ်ႇ ၼႆၶႃႈၼေႃႈ။ သဵင်ဢွၵ်ႇမႃးၼႆႉ ၸွၼ်ႇ ၸွၼ်ႇ ႁဵတ်းၼႆ 竖折撇 ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် 竖折撇 ၼႆၶႃႈၼေႃႈ။ ၶိတ်ႇထီႉ 18 ၼႆႉသမ်ႉ ဢၢၼ်ႇဝႃႈ 竖弯 ၼႆၶႃႈၼေႃႈ။ 竖弯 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 ၼႆၶႃႈၼေႃႈ။ 竖弯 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 ၼႆ ၼႆႉမၼ်းၶိတ်ႇပွတ်းဢိတ်းၶႃႈၼေႃႈ။ 竖弯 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 ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းပိူင်တႅၵ်ႈမၼ်းၶႃႈၼေႃႈ။ ပိူင်တႅၵ်ႈမၼ်းၼႆႉ 竖弯 ႁဵတ်းၼႆ ႁဵတ်းၼႆၶႃႈၼေႃႈ။ 四 ၼႆၶႃႈၼေႃႈ။ 四 竖弯 ယဝ်ႉၵေႃႈ ႁဵတ်းၼႆ ႁဵတ်းၼႆ ဢၼ်ၼႆႉသမ်ႉ ႁဵတ်းၼႆ ႁဵတ်းၼႆၶႃႈၼေႃႈ။ 竖弯 ၶိုၼ်ႈပိၵ်ႉ ႁဵတ်းၼႆ ႁဵတ်းၼႆလူင်းမႃး ႁဵတ်းၼႆၶႃႈၼေႃႈ။ 竖弯 ႁဵတ်းၼႆ ပိၵ်ႉလူင်း ႁဵတ်းၼႆၶႃႈၼေႃႈ။ 四 ၶႃႈၼေႃႈ။ 四 ၼႆၵေႃႈ ပွင်ႇဝႃႈ သီႇၼၼ်ႉၶႃႈၼေႃႈ။ Sorry, 竖弯 သမ်ႉပိၵ်ႉႁဵတ်းၼႆ 撇 ႁဵတ်းၼႆၶႃႈၼေႃႈ။ 四 ၼႆၵေႃႈ ပွင်ႇဝႃႈ သီႇၶႃႈၼေႃႈ။